မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်ၵူၼ်းသီႇၵေႃႉ ဢၼ်ထၢင်ႇထိူမ်ဝႃႈ ပဵၼ်ၵူၼ်းပွႆႇၶိူဝ်းမိၼ်ဢွၼ်တရူၼ်း မိၼ်ၼိူဝ်ၼႃႈၾႃႉ ၵႂၢင်းၶိူဝ်းမိၼ် သုဝၼ်ႇၼၽုမ်း ၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶမ်ႈ 5 မူင်းၶိုင်ႈၼၼ်ႉ ႁူင်းပလိၵ်ႈလၢတ်ႈၵပင်းၶႃႈ လႆႈႁူမ်ႈမိုဝ်းၵၼ်သေၵေႃႈ လူင်းပိုၼ်ႉတီႈၵူတ်ႇထတ်းႁွင်ႈလိုဝ်ႈ တီႈႁူင်းလိုဝ်ႈသဝ်းတီႈၼိုင်ႈ ဢၼ်မီးဝႆႉႁိမ်းၸမ်ၵႂၢင်းၶိူဝ်းမိၼ် သုဝၼ်ႇၼၽုမ်း သွႆးလၢတ်ႈၵပင်း မိူင်းၵွၵ်ႇ ၵုင်းထဵပ်ႈ ၼႆၶႃႈ။ ဝၢႆးလင်သေ လႆႈသိုပ်ႇႁူႉဝႃႈ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ ပဵၼ်တီႈၵုမ်းၵမ်ၶိူဝ်းမိၼ်ဢွၼ်တရူၼ်းၶႃႈ ဢၼ်မိၼ်ၶိုၼ်ႈၼိူဝ်ၼႃႈၾႃႉ ၵႂၢင်းၶိူဝ်းမိၼ် သုဝၼ်ႇၼၽုမ်းသေၵေႃႈ ႁဵတ်းႁႂ်ႈမီးၵူၼ်းတူၵ်းဢူၵ်းတူၵ်းၸႂ် တင်းၼမ်တင်းလၢႆ မိူဝ်ႈၶမ်ႈၶိုၼ်းဝၼ်းထီႉ 21 လိူၼ်ထူၼ်ႈ 12 တီႈပူၼ်ႉမႃးၼၼ်ႉၼေႃႈ ၵေႃႈလႆႈႁူပ်ႉထူပ်းႁၼ်ၵူၼ်းသီႇၵေႃႉၶႃႈ။ ၼိုင်ႈၼႆႉ ၸိုဝ်ႈႁွင်ႉဝႃႈ မိတ်ႉသတႃႇ သွႆးထႅတ်ႉဢွင်ႇ ဢႃႇယုလႆႈ 32 ပီ၊ သွင် မိတ်ႉသတႃႇ သႃႇၼေႇလိၼ်းထႅတ်ႉ ဢႃႇယု 24 ပီ၊ သၢမ် မိတ်ႉသတႃႇ ၵျေႃႇသိၼ်ႇႁဵင်း ဢႃႇယု 21 ပီ၊ သီႇ ၸိုဝ်ႈႁွင်ႉဝႃႈ မိတ်ႉသတႃႇ ထဵၼ်းသေႃႇ ၼႆၼေႃႈ တဵင်းသေႃႇ ၼႆၶႃႈ ဢႃႇယုလႆႈ 34 ပီ။ ၸိူဝ်းၶဝ်တင်းသီႇၵေႃႉၼႆႉ ပဵၼ်ၵူၼ်းမိူင်းႁူမ်ႈတုမ် ၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယိုတ်းလႆႈပႃးၶိူဝ်းမိၼ်ဢွၼ်တရူၼ်း သႅၼ်း DJI 10 လမ်း၊ ပေႃးဝႃႈမႃးသွၼ်ႇပဵၼ်ငိုၼ်းၵေႃႈ တေတူၵ်းယူႇမွၵ်ႈ 500,000 ဝၢတ်ႇ၊ ပေႃးဝႃႈမႃးႁူမ်ႈပႃးတင်းၵႃႈၶွၼ်ႇ ၵႃႈႁၢင်ႈသေၵေႃႈ တေတူၵ်းယူႇ 7.5 လၢၼ်ႉဝၢတ်ႇ ၼႆၶႃႈဢေႃႈ။ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ၸိူဝ်းၶဝ်ၼႆႉ ၶဝ်ႈမႃးလိုဝ်ႈတီႈႁူင်းလိုဝ်ႈသဝ်းၼၼ်ႉ မိူဝ်ႈဝၼ်းထီႉ 21 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လႆႈတွင်ႈလႆႈထၢမ်သေ ၸိူဝ်းၶဝ်ၼႆႉၵေႃႈ လၢတ်ႈဝႃႈ လႆႈႁပ်ႉလွင်ႈတိတ်းတေႃႇၵပ်းသိုပ်ႇတီႈႁူဝ်ၼႃႈ ပဵၼ်ၵူၼ်းမိူင်းႁူမ်ႈတုမ်ၼၼ်ႉယဝ်ႉၶႃႈၼေႃႈ ဝႃႈႁႂ်ႈမႃးပႂ်ႉႁပ်ႉပၼ်ၶိူဝ်းမိၼ်ဢွၼ်တရူၼ်း တီႈၼႂ်းမိူင်းထႆး ပေႃးယဝ်ႉၵေႃႈ ႁႂ်ႈတေႃႉမႃးတီႈၼႂ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉၼႆႉ ၶဝ်ၼႆႉၵေႃႈ ၸင်ႇလႆႈမႃးတီႈၼႂ်းမိူင်းထႆးသေၵေႃႈ မႃးပႂ်ႉႁပ်ႉတရူၼ်း တီႈၶွမ်ႇပၼီႇ တေသူင်ႇမႃးပၼ်တီႈႁူင်းလိုဝ်ႈသဝ်း ဢၼ်ၶဝ်လိုဝ်ႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွၵ်းလၢႆးမၼ်းၼႆႉတႄႉၵေႃႈ ၶဝ်ၵေႃႈတေဢဝ်တရူၼ်းၼႆႉၶႃႈၼႃႇ ႁဵတ်းပဵၼ်ပိတ်းပဵၼ်ပွတ်းသေ သႂ်ႇၵွင်ႇသႂ်ႇႁၢင်ႈႁေ ဢဝ်ဢွၵ်ႇမႃးလူၺ်ႈတၢင်းၶိူဝ်းမိၼ် မိူၼ်ၸိူင်ႉၼင်ႇဝႃႈ ၶဝ်ၶီႇၶိူဝ်းမိၼ်မႃးၼႆၵေႃႈ ဢွၵ်ႇမႃးတၢင်းၶိူဝ်းမိၼ် ႁဵတ်းၼႆၶႃႈဢေႃႈ။ ၼိုင်ႈၵေႃႉလႂ် သွင်ထိုင်သၢမ်ၵွင်ႇ ႁဵတ်းၸိူင်ႉၼႆၼႃႇ။ ပေႃးဝႃႈမႃးထိုင်တီႈၼႂ်းမိူင်းႁူမ်ႈတုမ်ယဝ်ႉ ၸိူဝ်းၶဝ်ၵေႃႈ တေဢဝ်ၵႂႃႇသူင်ႇမွပ်ႈဢၢပ်ႈပၼ်ႁူဝ်ၼႃႈၶဝ် ၸိုဝ်ႈႁွင်ႉဝႃႈ ၶႄႇဝိၼ်ႇသူဝ်ႇ ၼႆၶႃႈ ဢၼ်ပိုတ်ႇၶွမ်ႇပၼီႇဝႆႉယူႇတီႈမိူင်းႁူမ်ႈတုမ် သိုပ်ႇၼၼ်ႉ ၶဝ်ၼႆႉၵေႃႈ ဢွၵ်ႇသိုပ်ႇၶၢႆပၼ်တီႈၶွင်ႇသီႇသိုၵ်းမၢၼ်ႈၶဝ်ၵႂႃႇ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈယိုတ်းဢဝ်ၶိူဝ်းမိၼ်ဢွၼ်တရူၼ်း တင်းသဵင်ႈတင်းမူတ်းသေ လိူဝ်သေၼၼ်ႉၵေႃႈ ထွၼ်ပႅတ်ႈဝီႇသႃႇ ၸိူဝ်းၶဝ်တင်းသီႇၵေႃႉၼႆၶႃႈလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတိူဝ်းၶႂၢၵ်ႈ ၵူၼ်းတီႈဢၼ်ၵဵဝ်ႇၶွင်ႈမၼ်း သိုပ်ႇၵႂႃႇၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။